မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 2 လိူၼ်ထူၼ်ႈ 7 ပီ 2026 ၼႆႉ တွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇမွင်ၸႂ် ၼၢင်းငၢမ်းလဝ်း ၸိုဝ်ႈသဵင်ယႂ်ႇၶႃႈ လႆႈလုသဵင်ႈသၢႆၸႂ်ၵႂႃႇ ယွၼ်ႉၵွပ်ႈပိူဝ်ႈဝႃႈ ၽေးၽႅၼ်ႇလိၼ်ဝႆၼႆဢေႃႈ။ ၼႆႉၵေႃႈ ၵူၼ်းၼႂ်းၼႃႈႁေႃတေႃႇႁိူၼ်းမၼ်းၼၢင်းၼႆႉၵေႃႈ လႆႈဢွၵ်ႇမႃးယိုၼ်ယၼ်ယဝ်ႉၼႆဢေႃႈဝႃႈ မၼ်းၼၢင်းလႄႈ ၵေႃႉႁၵ်ႉမၼ်းၼၢင်းၼၼ်ႉ လႆႈလုသဵင်ႈသၢႆၸႂ်ၵႂႃႇယဝ်ႉၼႆဢေႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တေလႆႈဝႃႈပဵၼ်လွင်ႈတၢင်းတီႈဢၼ်ႁဵတ်းႁႂ်ႈၵူၼ်းတင်းၼမ်တင်းလၢႆ တီႈလႆႈႁပ်ႉႁူႉၶၢဝ်ႇငၢဝ်းယဝ်ႉ ပဵၼ်ဢၼ်ဢွၼ်ၵၼ်မွင်ၸႂ်ၸွမ်းၼၼ်ႉၼႃႇၼေႃႈ။ ပႃးၸဵမ်ၵူၼ်းတီႈဢၼ်ပိူၼ်ႈပၼ်ႁႅင်း တိတ်းတၢမ်းၶၢဝ်ႇလွင်ႈၼၢင်းငၢမ်းဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆ ပွၵ်ႈၵမ်းယႂ်ႇတီႈမိူင်းဝေႇၼေႇသုၺ်ႇလႃးၼႆသေၵေႃႈ ၼႆဢဝ် ၼၢင်းငၢမ်းၵေႃႉၼႆႉၶႃႈ လႆႈလုသဵင်ႈသၢႆၸႂ်ၵႂႃႇၼႆဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇၶႃႈ။ မၼ်းၼၢင်းၼႆႉ ၸိုဝ်ႈႁွင်ႉဝႃႈ သၵႃႇလႅၼ်ႇ ရူတ်ႉရီႇၵဵတ်ႉ ၼႆၶႃႈ။ ဢႃႇယုလႆႈ 23 ပီၼေႃႈ။ ပဵၼ် မိတ်ႉၵရႅၼ်ႇ ဢေႃႇလႅၼ်ႇတူဝ်ႇ 2025။ ပေႃးယဝ်ႉၵေႃႈ ၵေႃႉႁၵ်ႉမၼ်းၼၢင်း ၸိုဝ်ႈႁွင်ႉဝႃႈ ၶူဝ်ႇသေႇ ၵႃႇသတူဝ်ႇ ၼႆၶႃႈ။ ၶႃသွင်ၵေႃႉၼႆႉ လိုဝ်ႈယူႇတီႈၼႂ်းႁွင်ႈလိုဝ်ႈ ဢၽၢတ်ႉမႅၼ်ႉတီႈၼိုင်ႈ တၢင်းပွတ်းတွၼ်ႈ ၵႃႇတီႇယႃႇလႃႇမႃႇ ၼႂ်းၸႄႈမိူင်း လႃႇၵူႇဢၢႆႇရႃႇ ပဵၼ်ၼိုင်ႈၼႂ်းပိုၼ်ႉတီႈ ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ ၽႅၼ်ႇလိၼ်ဝႆ ပွၵ်ႈၵမ်းယႂ်ႇ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 6 ပီ 2026 တီႈပူၼ်ႉမႃးၼၼ်ႉၼႆဢေႃႈ။ မိူဝ်ႈၽွင်းတီႈဢၼ်ပဵၼ်ၼၼ်ႉၶႃႈၼႃႇ ႁိူၼ်းတိူဝ်ႉ ဢၽၢတ်ႉမႅၼ်ႉ ဢၼ်ၶႃသွင်ၵေႃႉလိုဝ်ႈသဝ်းဝႆႉၼၼ်ႉၼႆ ၵူၼ်ႇပင်းလူင်းမႃး ၼင်ႇႁၢဝ်ႈႁႅင်းၶႃႈ။ ထိုင်တီႈႁဵတ်းႁႂ်ႈၶႃသွင်ၵေႃႉၼႆႉၼႆၵေႃႈ ၶၢင်ႉၶမ်ဝႆႉယူႇ တၢင်းတႂ်ႈဢၼ်ပဵၼ်ၽႅၼ်ႇဢုတ်ႇဝႃႈသင်ဝႃႈ ၸိူဝ်းၼႆႉၼႆၶႃႈၼေႃႈ။ ၶၢတ်ႇလွင်ႈတိတ်းတေႃႇၵပ်းသိုပ်ႇတင်းၵူၼ်းၼႂ်းၼႃႈႁေႃတေႃႇႁိူၼ်းၵႂႃႇ ပဵၼ်လၢႆမိုဝ်ႉလၢႆဝၼ်းၼႆၶႃႈ။ ၵမ်းၼၼ်ႉ ၵူၼ်းၼႂ်းၼႃႈႁေႃတေႃႇႁိူၼ်းၵေႃႈ ဢွၼ်ၵၼ်မႆႈဢူၵ်းမႆႈၸႂ်ၶႃႈၼေႃႈ။ လႄႈတင်းၾၢႆႇၸွႆႈထႅမ်ၽေးၶဝ်သေၼႆၵေႃႈ ၸွမ်းႁႃ ႁဵတ်းၸိူင်ႉၼႆၼေႃႈ။ တၢင်းၾၢႆႇၸွႆႈထႅမ်ၽေးၶဝ်ၼႆႉၵေႃႈ လႆႈၶတ်းၸႂ်ပဵၼ်တႄႉပဵၼ်ဝႃႈၶႃႈၼေႃႈ။ မိူၼ်ၸိူင်ႉဝႃႈ ၶုတ်း မိူၼ်ၸိူင်ႉၼင်ႇဝႃႈ ဢၼ်တေလႆႈဝႃႈၸိူင်ႉႁိုဝ် ႁိူၼ်းတိုၵ်းၼႆႉ မၼ်းၵူၼ်ႇပင်းလူင်းမႃး မၼ်းတဵင်မၼ်းသွၼ်ႉသႂ်ႇၵၼ် ပေႃးတဵမ်ၵႂႃႇသဵင်ႈၼၼ်ႉၼႃႇၼႃႇ။ ၶၢဝ်းတၢင်းၽၢၼ်ႇပူၼ်ႉမႃး 5 ဝၼ်းၼႆ ၽိူဝ်ႇဝႃႈထိုင်မႃး မိူဝ်ႈဝၼ်းထီႉ 29 လိူၼ်ထူၼ်ႈ 6 ပီ 2026 ၼၼ်ႉၵေႃႈ ၵူၼ်းၼႂ်းၼႃႈႁေႃတေႃႇႁိူၼ်းလႄႈ ၾၢႆႇၸွႆႈထႅမ်ၽေးၼၼ်ႉၼႆၵေႃႈ လႆႈႁူပ်ႉထူပ်းႁၼ် ၶၢပ်ႈတူဝ်ၶႃသွင်ၵေႃႉၶႃႈ။ ပေႃးယဝ်ႉၵေႃႈ ယိုၼ်ယၼ်ဝႃႈ ၶႃသွင်ၵေႃႉၼၼ်ႉ လူႉသဵင်ႈသၢႆၸႂ်ၵႂႃႇယဝ်ႉ ႁဵတ်းၸိူင်ႉၼႆဢေႃႈ။ တၢင်းၵူၼ်းၼႂ်းၼႃႈႁေႃတေႃႇႁိူၼ်းၼႆႉၵေႃႈ လႆႈတႅမ်ႈတၢင်ႇၼိူဝ်သိုဝ်ႇတူင်ႇၵူၼ်းၶႃႈၼေႃႈ ပိူဝ်ႈတႃႇပွင်ႇလႅင်းၶၢဝ်ႇငၢဝ်းဝႃႈ ဢေႃႈ ၼၢင်းငၢမ်းၼၢင်းလဝ်းၼႆႉ လႆႈသဵင်ႈသၢႆၸႂ်ၵႂႃႇယဝ်ႉၼႆၶႃႈ။ ပေႃးယဝ်ႉၵေႃႈ တႅမ်ႈပႃးထွႆႈၵႂၢမ်း တီႈဢၼ်ၵူၼ်းတင်းၼမ်ဢၢၼ်ႇယဝ်ႉၼႆၵေႃႈ ၸႂ်ၶေႃးၵေႃႈ သမ်ႉပေႃးဢမ်ႇလီၸွမ်းၼႆၶႃႈၼေႃႈ။ တႅမ်ႈဝႃႈ ၶႃသွင်ၵေႃႉၼႆႉ ႁူပ်ႉထူပ်းႁၼ် လူႉသဵင်ႈသၢႆၸႂ်ယူႇ ႁိမ်းၵၼ်ၼႆၼေႃႈ ဢမ်ႇၽၢတ်ႇၵၼ်ၼၼ်ႉၼႃႇၼေႃႈ။ ပဵၼ်သမ်ႉဝႃႈ တေၺႃးၽေးဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ တူဝ်ၶႃသွင်ၵေႃႉၼႆႉၵေႃႈ ယူႇႁိမ်းၶၢင်ႈၸမ်ၵၼ်ဝႆႉယူႇၼႆၶႃႈ။ တေလႆႈဝႃႈ ၶႃသွင်ၵေႃႉၼႆႉ ယူႇၸွမ်းၵၼ် တေႃႇပေႃးထိုင်ၶၢဝ်းယၢမ်း လိုၼ်းသုတ်းၶွင်ၸူဝ်ႈပၢၼ် ႁဵတ်းၸိူင်ႉၼႆဢေႃႈ။ လိူဝ်သေၼၼ်ႉ ယင်းလႆႈႁူႉဝႃႈ ၾၢႆႇၼႃႈႁေႃတေႃႇႁိူၼ်းၶွင်ၵေႃႉႁၵ်ႉမၼ်းၼၢင်းၼႆႉၶႃႈၼႃႇ ၵေႃႈႁူပ်ႉထူပ်းၺႃး လွင်ႈလူႉလွင်ႈသုမ်း သွၼ်ႉၵၼ် ႁဵတ်းၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ဢၼ်ပဵၼ်ပေႃႈဝႃႈ မႄႈထဝ်ႈဝႃႈ လုင်းဝႃႈ ပႃႈဝႃႈ ၸိူဝ်းၼႆႉၵေႃႈ လႆႈလူႉသဵင်ႈသၢႆၸႂ်ၵႂႃႇ ယွၼ်ႉၵွပ်ႈပိူဝ်ႈဝႃႈ ၽႅၼ်ႇလိၼ်ဝႆၼႂ်းပွၵ်ႈၵမ်းၼႆႉ မိူၼ်ၵၼ်ၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈၶႃႈ လွင်ႈၶူဝ်မိုဝ်းလႄႈ လွင်ႈၼႄၾၢင်ႁၢင်ႈ လွင်ႈမွင်ၸႂ် ဢၼ်လုၵ်ႉမႃး လၢႆတီႈလၢႆတၢင်းၶႃႈ။ ယူႇတီႈႁွင်ႈၵၢၼ်လူင်ၾၢႆႇ Miss Grand International လႄႈတင်း Miss Grand Florida ၼႆႉၵေႃႈ လႆႈပိုၼ်ၽၢဝ်ႇၶႃႈၼေႃႈ ၼႄၾၢင်ႁၢင်ႈ လွင်ႈမွင်ၸႂ် တေႃႇၼၢင်းငၢမ်းလဝ်း ဢၼ်လႆႈသဵင်ႈၵႂႃႇ ၼႂ်းပွၵ်ႈၵမ်းၼႆႉၶႃႈ။ ပေႃးယဝ်ႉၵေႃႈ ယုၵ်ႉယွင်ႈဝႃႈ မၼ်းၼၢင်းၼႆႉၼႆႉ ပဵၼ်ၼၢင်းႁၢင်ႈလီၵူၺ်းဢမ်ႇၵႃး ပဵၼ်ၵူၼ်းမီးၼမ်ႉၸႂ်လီ မီးမႅတ်ႉတႃႇသေၵေႃႈ ပဵၼ်ၵူၼ်းတီႈဢၼ်ပၢႆးမေႃဝူၼ်ႉႁၼ်လွင်ႈလီ positive thinking ၶႃႈ ပၼ်ႁႅင်းၸႂ်ၵူၼ်းတင်းၼမ်တင်းလၢႆဝႃႈ ၸိူဝ်းၼႆႉ ႁဵတ်းၼႆဢေႃႈ။ တၢင်းၾၢႆႇၵူၼ်းၼႂ်းၼႃႈႁေႃတေႃႇႁိူၼ်း တင်းသွင်ၾၢႆႇၶႃႈၼေႃႈ ၵေႃႈလႆႈပိုတ်ႇၶႅမ်ႇပဵၼ်ႇ ပိူဝ်ႈတႃႇၵဵပ်းႁွမ်တွမ်ၸူး ငိုၼ်းၵမ်ႉၸွႆႈ ဢၼ်မီးၸိုဝ်ႈဝႃႈ GoFundMe ၼႆၼေႃႈ ပိူဝ်ႈတႃႇၸွႆႈထႅမ်လွင်ႈၵႃႈၸႂ်ႉၸၢႆႇ လွင်ႈႁဵၼ်းတၢၼ်းပၼ် ႁဵၼ်းလူတၢၼ်းပၼ်ၶႃႈ ႁဵတ်းၼႆ။ ပေႃးယဝ်ႉၵေႃႈ ၾၢႆႇၸွႆႈထႅမ်တၢင်းပွတ်းတွၼ်ႈ တၢင်းမိူင်းဝေၼေႇၸူႇဝေးလႃးၼႆႉ မၼ်းၵေႃႈဢမ်ႇလႆႈၸႂ်ႉငိုၼ်းဝႃႈၼႃႇၼေႃႈ ဢၼ်ႁဵၼ်းပၼ်ပၢင်မႃးသႃႇဝႃႈသင်ဝႃႈ ၸိူဝ်းၼႆႉႁဵတ်းၼႆၶႃႈဢေႃႈ။ ဢေႃႈၶႃႈ ဢိင်ၼိူဝ်ၶၢဝ်ႇငၢဝ်းဢၼ်ၼႆႉဢွၵ်ႇမႃးသေၼႆႉ ဢၼ်ပဵၼ်ၵူၼ်းဢၼ်ပၼ်ႁႅင်းၼၢင်းငၢမ်းၵေႃႈလႆႈသင် ၵူၼ်းတီႈဢၼ်ပိူၼ်ႈလႆႈႁၼ်ၶၢဝ်ႇႁၼ်ငၢဝ်းဢၼ်ၼႆႉၼႆႉ ပိူၼ်ႈၵေႃႈဢွၼ်ၵၼ်ၼႄၾၢင်ႁၢင်ႈ လွင်ႈၶေႃးၶူမ်မွင်ႇၸႂ်ၸွမ်းၼင်ႇတႄႉတႄႉဝႃႈဝႃႈၼႆယဝ်ႉ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ် တၢင်ႇဝႆႉၶႃႈဢေႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ႁဝ်းမႃးထွမ်ႇၶၢဝ်ႇဢၼ်ၼႆႉႁေၵေႃႈ ၶႃႈႁဝ်းဝူၼ်ႉသွၼ်ႇႁၼ်ထိုင်ဝႃႈ ဢၼ်ပိူၼ်ႈဝႃႈ သင်ႇၶႃႇရလူင်မိူင်းၶူင်းၵၢင် ဢၼ်ဝႃႈၼႆႉ မၼ်းဢမ်ႇမၼ်ႈဢမ်ႇၵိုမ်း ဢၼ်ဝႃႈၼၼ်ႉ မႅၼ်ႈတႄႉၶႃႈၼေႃႈ။ ၵွင်ႈၵေႃႈဢမ်ႇႁၼ် ဝၼ်းသဵင်ႈဢမ်ႇႁူႉၼေႃႈ။ ၽေးသၽႃႇဝ ဢၼ်ဝႃႈၼႆႉ ၵိူတ်ႇၶိုၼ်ႈတီႈလႂ် ပဵၼ်တီႈလႂ်ၵေႃႈ မၼ်းဢမ်ႇလီၶႃႈၼေႃႈ။ မိူၼ်ၼင်ႇ ၽေးၽႅၼ်ႇလိၼ်ဝႆ ဢၼ်ဝႃႈၼႆႉ မၼ်းၵေႃႈလီၵူဝ်တႄႉၶႃႈၼေႃႈ။ မိူဝ်ႈၵၢဝ်းၵွၼ်ႇပူၼ်ႉမႃးၼႆႉ ႁဝ်းၶႃႈၼႆႉၵေႃႈ တေၵႆႉငိၼ်းၼေႃႈ ပေႃးမၼ်းဝႆၵေႃႈ ဝႆဢီးဢွတ်းဢွတ်း ဝႃႈႁဵတ်းၼႆၵူၺ်းၼေႃႈ ပီႈၼွင်ႉၼေႃႈ။ ၵူၺ်းၵႃႈဝႃႈ မိူၼ်ဢၼ်ပဵၼ်တီႈမိူင်းဝေႇၼေႇၸူႇဝေးလႃးၼႆႉတႄႉၵေႃႈ တေလႆႈဝႃႈ ႁႅင်းတႄႉ ယဝ်ႉၵေႃႈ တီႈဢၼ်မၼ်းဝႆၼၼ်ႉသမ်ႉ မၼ်းသမ်ႉပဵၼ်ၼႂ်းဝဵင်းၶႃႈ ပဵၼ်ပိုၼ်ႉတီႈဢၼ်မီးႁိူၼ်းတိုၵ်းသုင် ႁိူၼ်းတိုၵ်းၼမ် ၸိူင်ႉၼႆၼၼ်ႉၶႃႈၼႃႇ။ ပေႃးဝႃႈပဵၼ်ႁိူၼ်းၸၼ်ႉလဵဝ်ႁႃႉ ဢမ်ႇၼၼ်ၵေႃႈ ႁိူၼ်းၶႃး ႁိူၼ်းမႆႉ လႄႈ ၸိူင်ႉၼႆၵေႃႈ မၼ်းၵေႃႈလႅပ်ႈတေဢမ်ႇပေႃးလႆႈႁပ်ႉၽွၼ်းတုမ်ႉယွၼ်ႈႁႅင်းၵႃႈႁိုဝ်ႁဵတ်းၼႆၼေႃႈ။ ႁဝ်းမႃးထွမ်ႇတူၺ်းၶေႃႈမုၼ်း လွင်ႈလူႉသဵင်ႈ လွင်ႈၸဵပ်းၶႃႈၼေႃႈ တေႃႇထိုင်ဝၼ်းထီႉ 1 လိူၼ်ထူၼ်ႈ 7 ပီ 2026 ၼႆႉ ယူႇတီႈလူင်ပွင်ၸိုင်ႈမိူင်းဝေႇၼေႇၸူႇဝေးလႃးၼႆႉၵေႃႈ လႆႈမႃးယိုၼ်ယၼ်ဝႃႈ ၵူၼ်းလူႉသဵင်ႈသၢႆၸႂ်ၵႂႃႇ ဢၼ်ယိုၼ်ယၼ်လႆႈၼႆႉ မီးယူႇ 1943 ၵေႃႉၶႃႈ။ ၶႃႈလၢမ်းဝႃႈ တေမီးထႅင်ႈၼမ်လိူဝ်သေၼႆႉ ယွၼ်ႉၵွပ်ႈပိူဝ်ႈဝႃႈ ဢၼ်တိုၵ်ႉၸွမ်းႁႃၵေႃႈ မီးထႅင်ႈယူႇ တင်းၼမ်တင်းလၢႆ ဢၼ်ၶၢင်ႉၶမ်ဝႆႉယူႇ တႂ်ႈႁိူၼ်းၵူၼ်ႇပင်းဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ မီးထႅင်ႈတင်းၼမ်ၼႆဢေႃႈ။ ၵူၼ်းဢၼ်လႆႈႁပ်ႉလွင်ႈတၢင်းၸဵပ်းႁေ ဢဝ်တူဝ်သူင်ႇၵႂႃႇတီႈႁူင်းယႃသမ်ႉ မီးယူႇ 10,500 ၵေႃႉၶႃႈ။ လႄႈ သဵၼ်ႈသၢႆမၢႆၵူၼ်းတီႈဢၼ်ႁၢႆလၢႆဝႆႉ လႄႈ ၸိူဝ်းၼႆႉၵေႃႈ မီးယူႇထႅင်ႈ 43,000 ပၢႆ ႁဵတ်းၸိူင်ႉၼႆဢေႃႈ။ မိူဝ်ႈလဵဝ်ၼႆႉ ယူႇတီႈၾၢႆႇၸွႆႈထႅမ်ၽေး ၼွၵ်ႈဝၢၼ်ႈၼွၵ်ႈမိူင်းၵေႃႈလႄႈသင် ၼႂ်းမိူင်းၵေႃႈလႄႈသင် ပႃးၸဵမ် ၾၢႆႇၸွႆႈထႅမ် ဝေႃးလၼ်ႇထီႇယႃႇ ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ ၵေႃႈတိုၵ်ႉဢွၼ်ၵၼ်ၸွမ်းၸွႆႈထႅမ်ယူႇတိၵ်းတိၵ်း ႁဵတ်းၸိူင်ႉၼႆဢေႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ မႂ်ႇသုင်ၶႃႈ။